ႁႄႇလူဝ်ႇ မႂ်ႇသုင်ၶႃႈ ၵႃႈတေတၢတ်ႇၽႃႉၸွမ်းၵၼ်ၼႆၶႃႈၼေႃႈ။ မိူဝ်ႈလဵဝ်ႁဝ်းပႆၶဝ်ႈမႃး လိုၵ်ႉၶႃႈ လိုၵ်ႉဢိတ်းယဝ်ႉၼႆၶႃႈ။ တေတၢတ်ႇၽႃႉၼႆႉ တၢတ်ႇၽႃႉ တၢတ်ႇၽႃႉ ၼႆႉၼႃႇ ပႆၶိုၼ်ႈၸွမ်းႁွင်ႈၼမ်ႉ။ ဢူဝ်ႈ ၽၵ်းၵုတ်ႇလဝ်ႈ ဢၼ်လဝ်ႈၶႃႈၼႆႉ ၽၵ်းၵုတ်ႇ ၽၵ်းၵုတ်ႇ ၼၼ်ႉတၢင်းႁဝ်းပႆမႃးမိူဝ်ႈၵႆႈ ႁဝ်းတေၵႂႃႇတၢင်းၼႆႉ ဢၼ်ၼၼ်ႉၵေႃႈပဵၼ်သူၼ်ၼိုင်ႈ ႁဝ်းတေၵႂႃႇတၢင်းၼႆႉၶႃႈၼေႃႈ။ ဢၼ်ၼႆႉမႃးၶႃႈၼေႃႈ တေတၢတ်ႇၽႃႉၼႃႇၶႃႈ။ ၼႆႉ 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 တၢင်းၵၢင်ဢၼ်ၼႆႉၶႃႈ လုၵ်ႉၶိူင်ႈသင်ၵေႇလႆႈမႃး ဢမ်ႇလႆႈၶႃႈၼေႃႈ။ ၼႆႉ ႁွင်ႈၼမ်ႉ ၶိုၼ်ႈၵႂႃႇၼေႃႈ တီႈၶိုၼ်ႈ ၶႃႈမႃးၶႃႈ တူၺ်းၸွမ်းၵၼ်ထႅင်ႈၶႃႈၼေႃႈ။ ၼႆႉၵေႃႈ ၵူၼ်းဢွၼ်လႄႇၼႆႉ ဝၼ်းၼႆႉ ၵူၼ်းဢွၼ်လႄႇႁဝ်း တႃႇထဝ်ႈယူႇၼႃႈၼႆႉဝႆႉၶႃႈ။ လတ်းၶဝ်ႈမႃးၼႂ်းထိူၼ်ႇ။ တၢတ်ႇၽႃႉ တၢတ်ႇၽႃႉၶႃႈ တေတၢတ်ႇၽႃႉ တၢတ်ႇၽႃႉၶႃႈ။ ဢူဝ်ႈ ႁႄႇလူဝ်ႇ ႁႄႇလူဝ်ႇ တေတၢတ်ႇၽႃႉၶႃႈ ၼႆႉၶႃႈ ပႆမႃးလႄႇ လဵၼ်ႈၼမ်ႉ လဵၼ်ႈၼမ်ႉ လႅတ်ႇမႆႈ လႅတ်ႇမႆႈ လဵၼ်ႈၼမ်ႉၶႃႈ။ ၼႆႉ ၼမ်ႉၵေႃႈ လီလူၺ်ႈၼႃႇၶႃႈ မႃးလႄႇၶႃႈ ၼမ်ႉၶႃႈ မႃးၶႃႈ မႃးလဵၼ်ႈၼမ်ႉ ယွၼ်းၵၼ်လဵၼ်ႈၼမ်ႉမၼ်းၶႃႈၼႃႇ။ ဢူဝ်ႈ ဢၼ်ယဵၼ်လီၼႃႇ။